တီႈၸႄႈဝဵင်းသီႇပေႃႉၼႆႉ ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵုမ်းၵမ်လႆႈၶိုၼ်းယဝ်ႉၼၼ်ႉၼႆ ၵူၼ်းမိူင်းလႆႈဢွၼ်ၵၼ်ၸူမ်းသိူဝ်းၶႃႈဢေႃႈ။ ဝူၼ်ႉဝႃႈ ၵၢၼ်ပၢႆးမၢၵ်ႈမီးၼႆႉၼႆ တေၶိုၼ်းပၼ်ႇလႆႈမိူၼ်ၵဝ်ႇၼၼ်ႉၶႃႈၼႃႇၼေႃႈ။ ဝူၼ်ႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်းတပ်ႉသိုၵ်းမၢၼ်ႈသမ်ႉ ၵိုတ်းတိုၵ်းၵၼ်သေၼႆ လမ်းၶၢတ်ႈဝႆႉဝႃႈ တွၼ်ႈတႃႇတေတၢင်ႇၵုၼ်ႇၵႃႉတၢင်းၶၢႆၼႆႉၵေႃႈ ပဵၼ်လွင်ႈငၢႆႈၼႆလႄႈ ၵူၺ်းၵႃႈဝႃႈ ဢမ်ႇထၢင်ႇဢမ်ႇထိူမ်သေ တပ်ႉသိုၵ်းမၢၼ်ႈသမ်ႉ ၶႂ်ႈမိပ်ႇဢီးႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ထွႆဢွၵ်ႇၼႂ်းပိုၼ်ႉတီႈ ၸႄႈဝဵင်းလႃႈသဵဝ်ႈ ၸႄႈဝဵင်းသႅၼ်ဝီ ၸဵမ်ၸိူဝ်းၼၼ်ႉလႄႈ တင်းသိုၵ်းၵူဝ်းၵၢင်ႉ MNDAA ၶဝ်သမ်ႉ ဢမ်ႇထွႆဢွၵ်ႇၼႆသေ ၸင်ႇဝႃႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵႃႈသေ တင်းသွင်ၽၢႆႇသမ်ႉ ပိၵ်ႉၶူဝ်ၼၼ်ႉၶႃႈၼႃႇ။ ဢၼ်လွင်ႈယၢပ်ႇၽိုတ်ႇတႄႉၵေႃႈ ပဵၼ်ၵူၼ်းမိူင်းၼႂ်းပိုၼ်ႉတီႈလႄႈ ၵူၼ်းၸဝ်ႈပၢႆးမၢၵ်ႈမီးၶဝ် ၸိူဝ်းဢၼ်တေႃႉသင်ႇ ၸိူဝ်းဢၼ်တေႃႉတၢင်ႇၵုၼ်ႇၵႃႉတၢင်းၶၢႆ လုၵ်ႉဢဝ်တီႈလႅၼ်လိၼ်မိူင်းၶႄႇ လူင်းမႃးၸူးမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၶႃႈယဝ်ႉ။ ၵဵဝ်ႇလူၺ်ႈလွင်ႈဢၼ်တေပိုတ်ႇၶူဝ်ၼႆႉတႄႉ ၵူၼ်းၸိူဝ်းလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၶဝ် လၢတ်ႈၼႄဝႃႈ ယၢမ်းတေႃႈလဵဝ်တႄႉၼႆ လမ်းၶၢတ်ႈဝႆႉဝႃႈ ၶူဝ်ၼႆႉၼႆ တေပိၵ်ႉၵႂႃႇထႅင်ႈၶၢဝ်းယၢဝ်းယူႇ ဝႃႈၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈလႄႈတင်း တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢမ်ႇမီးလွင်ႈတူၵ်းလူင်းလႆႈၸႂ်ၵၼ် ပေႃးၼႆၸိုင် လႅပ်ႈတေပိၵ်ႉၵႂႃႇ တေႃႇပေႃးထိုင် မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉ လိူၵ်ႈတင်ႈယဝ်ႉလႄႈ လႆႈလူင်ပွင်ၸိုင်ႈမႃးယဝ်ႉ တပ်ႉသိုၵ်းမၢၼ်ႈၶဝ် မွပ်ႈဢၢပ်ႈဢႃႇၼႃႇဢမ်းၼၢတ်ႈပၼ် ၼႂ်းလူင်ပွင်ၸိုင်ႈမႂ်ႇ ဢၼ်တေၶိုၼ်ႈမႃးၼၼ်ႉယဝ်ႉၼႆ တပ်ႉလူင်ပွင်ၸိုင်ႈ ဢၼ်တေၶိုၼ်ႈမႃးၼၼ်ႉၼႆ တေၸၢင်ႈၸွႆႈသေ တေဢုပ်ႇဢူဝ်းပၼ်တင်း တပ်ႉသိုၵ်းၵူဝ်းၵၢင်ႉ ႁူမ်ႈၵၼ် တေၸၢင်ႈပိုတ်ႇပၼ်သဵၼ်ႈတၢင်းၶိုၼ်းယူႇၼႆ ဢၼ်ၼႆႉၼႆ ပဵၼ်ၽူႈလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၶဝ် လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ တွၼ်ႈတႃႇတေလႆႈလူင်ပွင်ၸိုင်ႈမႂ်ႇမႃးၼႆႉတႄႉၶႃႈၼႃႇ တၢင်းၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်မျၢၼ်ႇမႃႇၶဝ် တေၸတ်းႁဵတ်းပၢင်လိူၵ်ႈတင်ႈ မိူဝ်ႈၼႂ်းလိူၼ်ထီႉ 12 လႄႈ လိူၼ်ထီႉ 1 ၼႆႉ ႁူမ်ႈၵၼ်တင်းသၢမ် ပဵၼ်သၢမ်ပွၵ်ႈၶႃႈၼႃႇ။ တေၸတ်းႁဵတ်းၵႂႃႇ ပဵၼ်ၶၵ်ႉပဵၼ်တွၼ်ႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ တွတ်ႈၶႅပ်းၵၢင်ၸႂ်ယဝ်ႉၼႆ တေၶွတ်ႇၽွတ်ႈလူင်ပွင်ၸိုင်ႈ ယဝ်ႉၵေႃႈ တေႃႇပေႃးထိုင် တပ်ႉသိုၵ်းမၢၼ်ႈၶဝ် မွပ်ႈဢၢပ်ႈပၼ် ဢႃႇၼႃႇဢမ်းၼၢတ်ႈၼႆႉ မွပ်ႈဢၢပ်ႈပၼ် ၼႂ်းမိုဝ်းလူင်ပွင်ၸိုင်ႈ ဢၼ်တေမႃးမႂ်ႇၼၼ်ႉၼႆ တေလႆႈပႂ်ႉၶၢဝ်းယၢမ်းယူႇ တေႃႇပေႃးထိုင် လိူၼ်ထီႉ 4 လႄႈ လိူၼ်ထီႉ 5 ၸိူဝ်းၼႆႉၶႃႈၼႃႇ။ ၵူၺ်းၵႃႈ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈလႄႈတင်း ပႃႇတီႇၵၢၼ်မိူင်း ဢၼ်တေၶိုၼ်ႈမႃးမႂ်ႇၼၼ်ႉၼႆ ဢုပ်ႇဢူဝ်းၵၼ်ငၢႆႈၵေႃႈ တပ်ႉသိုၵ်းမၢၼ်ႈၶဝ် တေၸဵဝ်းဢဝ်ဢမ်းၼၢတ်ႈၼႆႉ မွပ်ႈဢၢပ်ႈပၼ် ၼႂ်းမိုဝ်းပႃႇတီႇၵၢၼ်မိူင်းၶဝ်ၵႂႃႇ ဝႆးဝႆးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၵေႃႈလီၼႆ ၶႂ်ႈတင်းတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၼႆ ဢုပ်ႇဢူဝ်းၵၼ်သေ ၸဵဝ်းပိုတ်ႇပၼ်ၶူဝ်သီႇပေႃႉၼႆႉ ဝႆးဝႆးၼႆ ဢၼ်ၼႆႉၼႆ ပဵၼ်သဵင်ၵၢင်ၸႂ်ၵူၼ်းမိူင်းသီႇပေႃႉ လၢတ်ႈၼႄၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၶၢဝ်ႇၶိုပ်ႈၼႃႈၵၢၼ်ပိၵ်ႉၽုၺ်ႇၶူဝ် တီႈၸႄႈဝဵင်းသီႇပေႃႉ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ် ႁွင်ႈၵၢၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မိူင်းႁူမ်ႈတုမ်မျၢၼ်ႇမႃႇ ပိုၼ်ၽၢဝ်ႇဝႃႈ သိမ်းလႆႈယႃႈမဝ်းၵမ် သၢင်ႈငိုၼ်း 100,000 လၢၼ်ႉပၢႆ ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 12 ပီ 2025 ၼႆႉ လႆႈႁၼ်တၢင်းႁွင်ႈၵၢၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မိူင်းႁူမ်ႈတုမ်မျၢၼ်ႇမႃႇ CCDAC မျၢၼ်ႇမႃႇ လႆႈပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 12 ပီ 2025 ၼၼ်ႉ ၵဵဝ်ႇၵပ်းလူၺ်ႈလွင်ႈဢၼ်တီႉၺွပ်းလႆႈယႃႈမဝ်းၵမ် ဢၼ်တေတေႃႉသူင်ႇၵႂႃႇတၢင်းမိူင်းမလေးသျႃး လႄႈ တေလတ်းၽၢၼ်ႇၼႃႈၼမ်ႉပၢင်ႇလၢႆႇ မိူင်းၸိုင်ႈထႆးၼၼ်ႉ ယႃႈမဝ်းၵမ်ၸိူဝ်းတီႉၺွပ်းလႆႈၼႆႉ သင်လႅၵ်ႈပဵၼ်သၢင်ႈငိုၼ်း ပေႃးၼႆၸိုင် တေမီးယူႇ 133 ပီႇလီႇယၼ်ႇ။ ပေႃးဝႃႈမႃးၼပ်ႉငၢႆႈငၢႆႈၵေႃႈ တေပဵၼ် 133,000 လၢၼ်ႉၵျၢပ်ႈ ဝႃႈၼင်ႇၼႆၶႃႈဢေႃႈ။ ယႃႈမဝ်းၵမ် ဢၼ်တၢင်းၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မိူင်းႁူမ်ႈတုမ်မျၢၼ်ႇမႃႇ CCDAC မျၢၼ်ႇမႃႇၶဝ် ယိုတ်းသိမ်းလႆႈပွၵ်ႈၵမ်းၼႆႉၶႃႈၼႃႇ တေပဵၼ်ယႃႈဢၢႆႉသ်ၼႆႉၼႆ ၼမ်ႉၼၵ်းမၼ်း 1 တၼ်ႇ 1.58 တၼ်ႇၶႃႈဢေႃႈ။ ယဝ်ႉၵေႃႈ ၵေႇတႃႇမိၼ်ႇသမ်ႉၼႆ 1.8 တၼ်ႇၶႃႈဢေႃႈ။ လိူဝ်သေၼၼ်ႉၶႃႈ ယင်းတီႉၺွပ်းလႆႈပႃး လူတ်ႉၵႃးဢၼ်တေႃႉတၢင်ႇယႃႈမဝ်းၵမ် ႁူမ်ႈထိုင်ပႃးတင်းၵူၼ်းလၵ်ႉတေႃႉသူင်ႇယႃႈမဝ်းၵမ်ၸိူဝ်းၼႆႉပႃးထႅင်ႈၵွၼ်ႇၶႃႈဢေႃႈ။ ပိူင်ပဵၼ်တီႈတီႉၺွပ်းလႆႈၼႆႉတႄႉၼႆ ပဵၼ်တီႈၸႄႈဝဵင်းမျဝ်ႉဢုၵ်ႉၵလႃႇပႃႉၶႃႈ ၼႂ်းဝဵင်းလူင်တႃႈၵုင်ႈၶႃႈၼေႃႈ ဝဵင်းလူင်ယၢင်ႇၵုင်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းတၢင်းၽၢႆႇၸဝ်ႈၼႃႈတီႈၶဝ် တေပၼ်တူဝ်တၢမ်ႇတၢင်းၽိတ်းၵႂႃႇၶႃႈ။ ပိူင်ပဵၼ်ဝၼ်းဢၼ်ၸဝ်ႈၼႃႈတီႈၶဝ် တီႉၺွပ်းလႆႈယႃႈမဝ်းၵမ်ပွၵ်ႈၵမ်းၼႆႉတႄႉၶႃႈၼႃႇ ပဵၼ်မိူဝ်ႈၼႂ်းဝၼ်းထီႉ 27 ဝၼ်း လိူၼ်ထီႉ 11 ပီ 2025 တီႈပူၼ်ႉမႃးၼၼ်ႉၶႃႈ ၶၢဝ်းယၢမ်းၵၢင်ၼႂ် 6 မူင်းၼၼ်ႉၼႆ ၸဝ်ႈၼႃႈတီႈၶဝ် ၸဝ်ႈၼႃႈတီႈယႄးပလိၵ်ႈႁၢၼ်ၶဝ်ၼၼ်ႉၶႃႈၼႃႇၼေႃႈ လႆႈႁပ်ႉႁူႉၶၢဝ်ႇဝႃႈ တေမီးၵူၼ်းတေႃႉသူင်ႇယႃႈမဝ်းၵမ် ၼိူဝ်သဵၼ်ႈတၢင်းၼႆလႄႈ ၸဝ်ႈၼႃႈတီႈၶဝ် ၸင်ႇလႆႈႁႄႉလၢၼ်ႇသေ ၵူတ်ႇထတ်းၼၼ်ႉၶႃႈၼႃႇ။ ဢွင်ႈတီႈၸဝ်ႈၼႃႈတီႈၶဝ် တင်ႈလၢၼ်ႇသေ ပႂ်ႉၵူတ်ႇထတ်း ၵႃးတေႃႉသူင်ႇယႃႈမဝ်းၵမ်ၼႆႉၶႃႈၼႃႇ တေပဵၼ်ၼိူဝ်သဵၼ်ႈတၢင်းၵၢၼ်ႉၼၢဝ်ႇ မၢႆ 1 ၶႃႈၼႃႇ တီႈပွၵ်ႉ 19 ၶႃႈဢေႃႈ တီႈၸႄႈဝဵင်းၽႄသူၺ်ႇပဝ်ႉၵၼ်ႇၶႃႈ လႄႈ တီႈၸႄႈဝဵင်းမျဝ်ႉဢုၵ်ႉၵလႃႇ ၼႂ်းဝဵင်းလူင်ယၢင်ႇၵုင်ႈၶႃႈဢေႃႈ။ မိူဝ်ႈၽွင်းဢၼ်ၸဝ်ႈၼႃႈတီႈၶဝ် ပႂ်ႉတင်ႈလၢၼ်ႇသေ ၵူတ်ႇထတ်းၼၼ်ႉၶႃႈၼႃႇ တေမီးလူတ်ႉၵႃးလၢႆလၢႆလမ်းၶႃႈ ႁေႃႈမႃးသေ ၼႂ်းၼၼ်ႉၼႆ တေမီးၵူၼ်းႁေႃႈၵႃး လႄႈ ၵူၼ်းၸွမ်းၵႃးၶႃႈၼေႃႈ ၸိုဝ်ႈႁွင်ႉဝႃႈ သူၺ်ႇမၢင်ႇသႅၼ်း၊ မိၼ်းသေႃႇလၢႆႇ၊ ဢၢင်ႇၵျေႃႇမူဝ်း၊ မၢင်ႇမၢင်ႇတၢၼ်း ၶဝ်သီႇၵေႃႉၼႆႉၶႃႈ ႁေႃႈၵႃးမႃးၶႃႈၼႃႇ။ ၼၼ်ႉၵေႃႈၼႆ တေတၢင်ႇမႃးယႃႈမဝ်းၵမ်ၶႃႈ မဵဝ်းၵႃႇတႃႇမိၼ်ႇၶႃႈ တႃႇ 1.8 တၼ်ႇပၢႆၶႃႈဢေႃႈ။ လႄႈ လူတ်ႉၵႃးဢၼ်ၶဝ်တၢင်ႇယႃႈမဝ်းၵမ်မႃးပွၵ်ႈၵမ်းၼႆႉၶႃႈၼႃႇ တေမီးယူႇသၢမ်လမ်းၶႃႈ။ ၼၼ်ႉၵေႃႈၼႆ ၸဝ်ႈၼႃႈတီႈၶဝ် တီႉၺွပ်းၵႂႃႇမိူၼ်ၵၼ်မူတ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေ ၸဝ်ႈၼႃႈတီႈယႄးပလိၵ်ႈႁၢၼ်ၶဝ် တီႉၺွပ်းဢဝ်ၵူၼ်းတေႃႉသူင်ႇယႃႈမဝ်းၵမ်ၵႂႃႇၼႆယဝ်ႉၶႃႈၼႃႇ ၶိုၼ်းမႄးၸႅတ်ႈထၢမ်တူၺ်းလႄႈ တၢင်းၽၢႆႇၵူၼ်းတေႃႉသူင်ႇယႃႈမဝ်းၵမ်ၶဝ် ၸင်ႇလၢတ်ႈၼႄ ဢွင်ႈတီႈသိုင်ႇသိမ်းဝႆႉယႃႈမဝ်းၵမ်ထႅင်ႈလႄႈ ၸဝ်ႈၼႃႈတီႈၶဝ် ၸင်ႇလႆႈလူင်းၵူတ်ႇထတ်း ၶၼႃႇတီႈ ၸဝ်ႈၼႃႈတီႈၶဝ် ၸင်ႇလူင်းၵူတ်ႇထတ်း ၼႂ်းၵူႇတွင်ႇ သိုင်ႇၵဵပ်းၶူဝ်းၶွင်တီႈၼိုင်ႈၶႃႈ ဢၼ်မီးၼႂ်းပွၵ်ႉ 19 ၶၼႃႇတီႈ ၸႄႈဝဵင်းၽႄ သူၺ်ႇပဝ်ႉၵၼ်ႇၶႃႈ ၼႂ်းၸႄႈဝဵင်းမျွဝ်ႉဢုၵ်ႉၵလႃႇပႃႉ ၼႂ်းတိူင်းတႃႈၵုင်ႈ ဝဵင်းယၢင်ႇၵုင်ႇၶႃႈၼႃႇ။ ၼၼ်ႉၵေႃႈၼႆ ၸဝ်ႈၼႃႈတီႈၶဝ် ၸင်ႇလႆႈၶိုၼ်းမႄးသိုပ်ႇၵူတ်ႇထတ်းသေ ထူပ်းႁၼ်ထႅင်ႈယႃႈဢၢႆႉ ၶၼၢတ်ႇတင်းၼမ်ၼၼ်ႉ တေမီးယူႇ 1.58 တၼ်ႇၶႃႈ။ ယဝ်ႉၵေႃႈ ၵႄႇတႃႇမိၼ်ႇထႅင်ႈ 60 ၵီႇလူဝ်ႇၶႃႈဢေႃႈ။ ၸွင်ႇဝႃႈ ယႃႈမဝ်းၵမ် ဢၼ်တီႉၺွပ်းလႆႈ ပွၵ်ႈၵမ်းၼႆႉၶႃႈၼႃႇ ႁူမ်ႈၵၼ်တင်းမူတ်းၵေႃႈၼႆ တေမီးယူႇ သၢင်ႈငိုၼ်း 133.57 ပီႇလီႇယၼ်ႇၶႃႈဢေႃႈ။ ႁဝ်းဝႃႈ ပေႃးမႃးၼပ်ႉပဵၼ်ငိုၼ်းၶၼ်မိုၼ်ႇသႅၼ်ၵေႃႈ တေပဵၼ်ယူႇတႃႇ 133,000 လၢၼ်ႉပၢႆၼၼ်ႉၶႃႈၼႃႇ။ ၼမ်တႄႉတႄႉၶႃႈၼႆႉၼႃႇ။ လႄႈ ယႃႈမဝ်းၵမ်ၸိူဝ်းၼႆႉၶႃႈၼႃႇ တေတၢင်ႇႁိူဝ်းသေ လတ်းၽၢၼ်ႇၼႃႈၼမ်ႉမိူင်းထႆးသေ တေႃႉသူင်ႇၵႂႃႇတၢင်းမိူင်းမႃႇလေးသျႃး တွၼ်ႈတႃႇတေၶၢႆဢွၵ်ႇၵႂႃႇတၢင်ႇထႅင်ႈတၢင်ႇမိူင်း ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ႁွင်ႈၵၢၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မိူင်းႁူမ်ႈတုမ်မျၢၼ်ႇမႃႇ ပိုၼ်ၽၢဝ်ႇဝႃႈ တီႉၺွပ်းလႆႈယႃႈမဝ်းၵမ် တႃႇသၢင်ႈငိုၼ်း 100,000 လၢၼ်ႉပၢႆ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလွင်ႈ ဢၼ်သိုၵ်းမၢၼ်ႈယိုတ်းသိမ်းလႆႈ မူႇဝၢၼ်ႈသယဵတ်ႉၵုင်း ၼႂ်းၸႄႈဝဵင်းသပႄးၵိၼ်း တိူင်းဝဵင်းလိူဝ်ႇ ဢၼ်ဝႃႈၼၼ်ႉၶႃႈ။ လွင်ႈၼႆႉၵေႃႈ မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 12 ပီ 2025 ၼႆႉၼႆ လႆႈမီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်ထီႉ 12 ပီ 2025 ၼၼ်ႉၼႆ သၢႆသိုၵ်းတပ်ႉသိုၵ်းမၢၼ်ႈၶဝ် ဢၼ်တူင်ႉၼိုင်ဝႆႉတီႈမူႇဝၢၼ်ႈၽေႃႉတေႃႇၼၼ်ႉၼႆ ၶိုၼ်းမႄးထူဝ်းသိုၵ်းၶဝ်ႈလေႃႇတိုၵ်း တပ်ႉသိုၵ်းလုၵ်ႉၽိုၼ်ႉၶဝ် တီႈမူႇဝၢၼ်ႈသယဵတ်ႉၵုင်းၶႃႈၼႃႇ ၼႂ်းၸႄႈဝဵင်းသပႄးၵိၼ်းသေ ၼႂ်းတိူင်းဝဵင်းလိူဝ်ႇၼၼ်ႉၶႃႈၼႃႇၼေႃႈ။ တပ်ႉသိုၵ်းမၢၼ်ႈၶဝ် ၶိုၼ်းယိုတ်းသိမ်းၵုမ်းၵမ်ၵႂႃႇလႆႈယဝ်ႉ မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်ထီႉ 12 ပီ 2025 ၼၼ်ႉ ဝႃႈၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ လုၵ်ႉဢဝ်တီႈမူႇဝၢၼ်ႈၶႃႈၼႃႇ လုၵ်ႉဢဝ်တီႈမူႇဝၢၼ်ႈၽေႃႉတေႃႇသေ ဢမ်ႇထူဝ်းသိုၵ်းၵႂႃႇတၢင်းဝဵင်းမိူင်းၵုတ်ႈၶႃႈ။ ၵူၺ်းၵႃႈ ၶဝ်ထူဝ်းသိုၵ်းၵႂႃႇတၢင်းမူႇဝၢၼ်ႈသယဵတ်ႉၵုင်းသေ လေႃႇတိုၵ်းတပ်ႉသိုၵ်းလုၵ်ႉၽိုၼ်ႉၶဝ်ၼၼ်ႉလႄႈ သိုၵ်းလုၵ်ႉၽိုၼ်ႉၶဝ် သမ်ႉဝႆႉမဝ်မၢင် ထၢင်ႇဝႃႈ တပ်ႉသိုၵ်းမၢၼ်ႈၶဝ် တေထူဝ်းသိုၵ်းၵႂႃႇတၢင်းမိူင်းၵုတ်ႈၼႆသေ ႁႄႉႁၢမ်ႈဝႆႉသဵၼ်ႈတၢင်း ဢၼ်လုၵ်ႉဢဝ်တီႈသယဵတ်ႉၵုင်းၼႆႉ ၶိုၼ်ႈၵႂႃႇၸူးမိူင်းၵုတ်ႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈၸိူင်ႉၼၼ် တပ်ႉသိုၵ်းမၢၼ်ႈၶဝ် သမ်ႉလႅၵ်ႈလၢႆႈၽႅၼ်ၵၢၼ်ၶဝ်သေ ၶဝ်ႈလေႃႇတိုၵ်းတပ်ႉသိုၵ်းလုၵ်ႉၽိုၼ်ႉၶဝ် တီႈမူႇဝၢၼ်ႈသယဵတ်ႉၵုင်းၼၼ်ႉသေ ႁဵတ်းႁႂ်ႈတပ်ႉသိုၵ်းလုၵ်ႉၽိုၼ်ႉၶဝ် ဢမ်ႇတၼ်းလႆႈၽၢင်ႉတူဝ်ၼႆလႄႈ ၸင်ႇဝႃႈလႆႈသုမ်းပၼ်တပ်ႉသိုၵ်းမၢၼ်ႈၶဝ်ၵႂႃႇၶိုၼ်း တီႈမူႇဝၢၼ်ႈသယဵတ်ႉၵုင်းၼၼ်ႉ ဝႃႈၼင်ႇၼႆၶႃႈ။ မူႇဝၢၼ်ႈသယဵတ်ႉၵုင်းၼႆႉၶႃႈ ပဵၼ်မူႇဝၢၼ်ႈယႂ်ႇယူႇၶႃႈၼႃႇ လင်ႁိူၼ်းၼႆႉ တေမီး 1000 ပၢႆ ဝႃႈၼင်ႇၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉၶႃႈၼႃႇ တွၼ်ႈတႃႇတေၶိုၼ်းယိုတ်းသိမ်းၵုမ်းၵမ်လႆႈ ပိုၼ်ႉတီႈၼိူဝ်သဵၼ်ႈတၢင်းလူင် ဢၼ်လုၵ်ႉဢဝ်တီႈဝဵင်းမိူင်းၵုတ်ႈ ၵႂႃႇၸူးဝဵင်းလိူဝ်ႇ မၼ်းတလေးၼၼ်ႉၼႆ ထူဝ်းသိုၵ်းလၢႆၽၢႆႇလၢႆတၢင်းၶႃႈ။ လုၵ်ႉဢဝ်တီႈၸႄႈဝဵင်းမတ်ႉတယႃႇ ထူဝ်းသိုၵ်းၵႂႃႇၸူးတီႈၸႄႈဝဵင်းသဵၵ်ႉၵူး ၸဵမ်ၸိူဝ်းၼႆႉသေဢမ်ႇၵႃး လိူဝ်သေၼၼ်ႉၼႆ လုၵ်ႉဢဝ်တီႈမူႇဝၢၼ်ႈၽေႃႉတေႃႇၼၼ်ႉၼႆ ထူဝ်းသိုၵ်းၵႂႃႇလၢႆၽၢႆႇလၢႆတၢင်း တွၼ်ႈတႃႇတေယိုတ်းသိမ်းၵုမ်းၵမ်လႆႈ ၼိူဝ်သဵၼ်ႈတၢင်း ဢၼ်လုၵ်ႉဢဝ်တီႈဝဵင်းလိူဝ်ႇ မၼ်းတလေး ၶိုၼ်ႈၵႂႃႇၸူးဝဵင်းမိူင်းၵုတ်ႈၼၼ်ႉ ဝႃႈၼင်ႇၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉ ယၢမ်းတေႃႈလဵဝ် ပႅၵ်ႉသမ်ႉဝႃႈ ယိုတ်းသိမ်းၵုမ်းၵမ်လႆႈတီႈၸႄႈဝဵင်းမိူင်းၵုတ်ႈယဝ်ႉၼႆသေတႃႉ ၵူၺ်းၵႃႈဝႃႈ သၢႆသိုၵ်းၶဝ်ၼႆႉၶႃႈၼႃႇ လုၵ်ႉဢဝ်တီႈတၢင်းၸႄႈဝဵင်းၼွင်ၶဵဝ် ၸႄႈဝဵင်းပၢင်ႇဢူးလူင် ၶိုၼ်ႈၵႂႃႇၸူးၸႄႈဝဵင်းမိူင်းၵုတ်ႈၶႃႈဢေႃႈ။ ၼိူဝ်သဵၼ်ႈတၢင်း ဢၼ်လုၵ်ႉဢဝ်တီႈၸႄႈဝဵင်းမိူင်းၵုတ်ႈ လူင်းၸူးဝဵင်းလိူဝ်ႇ မၼ်းတလေးၼႆႉတႄႉၼႆ တိုၵ်ႉပဵၼ်ၸုမ်းလုၵ်ႉၽိုၼ်ႉ PDF ၶဝ်ၵုမ်းၵမ်ဝႆႉယူႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ တွၼ်ႈတႃႇတပ်ႉသိုၵ်းမၢၼ်ႈၶဝ် တေၶိုၼ်းမႄးယိုတ်းသိမ်းလႆႈ ၼိူဝ်သဵၼ်ႈတၢင်းၼႆႉၼႆ ၶဝ်ၵေႃႈလႆႈႁႅၼ်းသိုၵ်းသေ ထူဝ်းသိုၵ်းလေႃႇတိုၵ်းတပ်ႉသိုၵ်းလုၵ်ႉၽိုၼ်ႉၶဝ်ယူႇၵူႈဝၼ်းဝၼ်း ဝႃႈၼင်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉ တပ်ႉသိုၵ်းမၢၼ်ႈၶဝ် ဢၼ်လုၵ်ႉဢဝ်တီႈၸႄႈဝဵင်းမတ်ႉတယႃႇ ထူဝ်းသိုၵ်းၶိုၼ်ႈလေႃႇတိုၵ်းတပ်ႉသိုၵ်းလုၵ်ႉၽိုၼ်ႉၶဝ် တီႈၸႄႈဝဵင်းသဵၵ်ႉၵူးၼၼ်ႉၵေႃႈ ယၢၼ်ၵႆၵၼ်တင်းၸႄႈဝဵင်းသဵၵ်ႉၵူး မွၵ်ႈ 10 လၵ်းၼႆႉၵူၺ်းယဝ်ႉ။ လမ်းၶၢတ်ႈဝႆႉဝႃႈ ၽၢႆႇၼႂ်းပီၼႆႉၼႆ ၶဝ်ဢၢပ်ႈတေထိုင်လႆႈ ၼႂ်းၸႄႈဝဵင်းသဵၵ်ႉၵူးၼႆ ဢၼ်ၼႆႉၼႆ ၵူၼ်းမိူင်း ၵူၼ်းလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉ ၼႂ်းႁူဝ်ပီ 2025 မႃးၼႆႉၶႃႈၼႃႇ ၶိုၼ်းမႄးႁႅၼ်းသိုၵ်းလေႃႇတိုၵ်းတပ်ႉသိုၵ်းလုၵ်ႉၽိုၼ်ႉ တပ်ႉသိုၵ်း PDF ၶဝ်ၼၼ်ႉၶႃႈၼႃႇ ၼႂ်းၸႄႈဝဵင်းမတ်ႉတယႃႇ ၸႄႈဝဵင်းသဵၵ်ႉၵူး ႁူမ်ႈထိုင်ပႃးတင်းၸႄႈဝဵင်းသပႄးၵိၼ်း ၸဵမ်ၸိူဝ်းၼႆႉၵေႃႈၼႆ တင်းတပ်ႉသိုၵ်းလုၵ်ႉၽိုၼ်ႉၶဝ်လႄႈ ၵေႃႈလႆႈထွႆၵႂႃႇတႄႉတႄႉဝႃႈဝႃႈယူႇၶႃႈ။ တပ်ႉသိုၵ်းမၢၼ်ႈၶဝ်ၵေႃႈ ယိုတ်းသိမ်းလႆႈပိုၼ်ႉတီႈတင်းၼမ်တင်းလၢႆၶႃႈၼႃႇ။ လိူဝ်သေၼၼ်ႉ တပ်ႉသိုၵ်းမၢၼ်ႈၶဝ် ယင်းပိုၼ်ၽၢဝ်ႇဝႃႈ တေၶိုၼ်းမႄးၽဵဝ်ႈလၢင်ႉပႅတ်ႈၸုမ်း PDF ၶဝ်ၼႆႉ ႁႂ်ႈပေႃးမူတ်းသဵင်ႈ ၼႂ်းထုင်ႉၼႂ်းတိူင်းဝဵင်းလိူဝ်ႇ မၼ်းတလေးၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆ ၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၼ်းတၼ်းၼႆၼၼ်ႉ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ မႂ်ႇသုင်ၶႃႈ။